မႂ်ႇသုင် ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ၊ မႃးႁူပ်ႉၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 2 လိူၼ်ထူၼ်ႈ 6 2020 ၶႃႈ၊ ပီတႆးၶႃႈ 2114 ၼီႈ၊ ၶမ်ႈၶိုၼ်းၼႆႉ ဝၼ်းၽတ်းၼႆႉၼေႃႈ၊ ၶၢဝ်းယၢမ်း 9 မူင်း 8 ၼႃးထီး ၼႂ်းမိူင်းၸိုင်ႈထႆးၶႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉ ၶႃႈၸၢႆးၼုမ်ႇၼေႃႈ တေမီး သီႇႁူဝ်ၶေႃႈၶၢဝ်ႇၼေႃႈ မႃးဢၢၼ်ႇၼႄ ပီႈၼွင်ႉၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ်ၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ မုၵ်ႉၸုမ်းၸၢဝ်းၶိူဝ်းတႆး ဢိၵ်ႇပီႈၼွင်ႉႁႅင်းၵၢၼ်ယၢၼ်မိူင်းၼေႃႈ ၸွႆႈထႅမ်ငိုၼ်းတွင်း ၵူၼ်းမိူင်းၼႂ်းဝဵင်းၵျွၵ်ႉမႄး ၸိူဝ်းဢၼ်လႆႈထူပ်းၽေးပၢင်တိုၵ်း။ ႁူဝ်ၶေႃႈၶၢဝ်ႇထီႉသွင် လိၼ်ၵူၼ်ႇတီႈၶုတ်းသႅင် ဝဵင်းၽႃၵၢၼ်ႉ မီးၵူၼ်းလႆႈတၢႆ ဢမ်ႇယွမ်းပၢၵ်ႇၵေႃႉ။ ႁူဝ်ၶေႃႈၶၢဝ်ႇထီႉသၢမ် ပၢင်လိူၵ်ႈတင်ႈ တေၸတ်းႁဵတ်းၼႂ်းဝၼ်းထီႉ 8 လိူၼ်ထူၼ်ႈ 11 ၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉသီႇ သိုၵ်းမၢၼ်ႈၵၢဝ်ႇၼႄဝႃႈ တပ်ႉသိုၵ်းၸိုင်ႈတႆး RCSS ပူၼ်ႉပႅၼ်ၼႃႈတီႈလႄႈ ၸင်ႇပဵၼ်ပၢင်တိုၵ်းၵၼ် ဝႃႈၼႆ။ ဢေႃႈၶႃႈ ၵေႃႈဢွၼ်တၢင်းသုတ်းၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ၵေႃႈဢွၼ်ၵၼ်ၼႃႇ ၵူတ်းၸွႆႈ ၵူတ်းတိတ်းတၢမ်းပၼ်ၼိတ်းၼိုင်ႈၶႃႈ၊ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ၊ ပဵၼ်ဢၼ်ဝႃႈ ပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယဝ်ႉတူဝ်ႈလီငၢမ်းၼႆႉၼေႃႈ ပီႈၼွင်ႉတႆးၶႃႈ။ တေလႆႈႁၼ်ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၶၢဝ်ႇၵူႈလွင်ႈလွင်ႈ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ပီႈၼွင်ႉတႆးၶႃႈ။ တေလႆႈႁၼ်ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၼႆႉၼေႃႈ တီႈၼႂ်းၶျွင်ႈယူႇထုပ်ႉၶႃႈႁဝ်း ၸၢႆးၼုမ်ႇၼႆႉၼေႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃး ၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇၵူႈၵေႃႉၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ။ မုၵ်ႉၸုမ်းၸၢဝ်းၶိူဝ်းတႆး ဢိၵ်ႇပီႈၼွင်ႉႁႅင်းၵၢၼ်ယၢၼ်မိူင်း ၸွႆႈထႅမ်ငိုၼ်းတွင်း ၵူၼ်းမိူင်းၼႂ်းၸႄႈဝဵင်းၵျွၵ်ႉမႄး ၸိူဝ်းဢၼ်လႆႈထူပ်းၽေးပၢင်တိုၵ်း ၼင်ႇႁိုဝ်ပေႃႈမႄႈ ၼင်ႇႁိုဝ်ပေႃးတေပဵၼ်ႁႅင်းၸႂ်လႄႈ လွင်ႈၵမ်ႉၸွႆႈထႅမ်ၼႆသေ မုၵ်ႉၸုမ်းၸၢဝ်းၶိူဝ်းတႆး ဢိၵ်ႇတင်းပီႈၼွင်ႉႁႅင်းၵၢၼ်ယၢၼ်မိူင်း ဢၼ်မီးၼႂ်းမိူင်းၸိုင်ႈထႆး ဢဝ်ငိုၼ်းတွင်း ၸွႆႈထႅမ်ပၼ် ပေႃႈမႄႈၵူၼ်းမိူင်း ၸိူဝ်းလႆႈထူပ်းၽေးပၢင်တိုၵ်း ၼႂ်းၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ဝႃႈၼႆ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 6 မိူဝ်ႈဝၼ်းထီႉ 1 လိူၼ်ထူၼ်ႈ 7 ၼႆႉၼေႃႈ 2020 လိူၼ် 8 မႂ်ႇ 12 ၶမ်ႈ ပီတႆး 2114 ၼီႈ မုၵ်ႉၸုမ်းၸၢဝ်းၶိူဝ်းတႆး ဢိၵ်ႇတင်းပီႈၼွင်ႉႁႅင်းၵၢၼ်ယၢၼ်မိူင်း ဢၼ်မီးၼႂ်းမိူင်းၸိုင်ႈထႆး ၵွင်ႉသၢၼ်ၵၼ် တင်းၸုမ်းၼမ်ႉၶူင်းၶႅၵ်ႇလီပၢင်ၸႃႉ ဝဵင်းၵျွၵ်ႉမႄးသေ ႁႂ်ႈပဵၼ်တူဝ်တႅၼ်း တၢင်ဢဝ်ငိုၼ်းမၢၼ်ႈ 20 သႅၼ်ပျႃး ၵႂႃႇၸွႆႈထႅမ်ပၼ် ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းၵျွၵ်ႉမႄး ၸိူဝ်းလႆႈထူပ်းၽေးပၢင်တိုၵ်း ယွၼ်ႉသိုၵ်းမၢၼ်ႈ ပူၼ်ႉပႅၼ်ၶဝ်ႈၵႂႃႇၼႂ်းၼႃႈတီႈၵုမ်းၵမ် တပ်ႉသိုၵ်းၸိုင်ႈတႆး RCSS လႄႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် တင်ႈတႄႇဝၼ်းထီႉ 25 တေႃႇထိုင်ဝၼ်းထီႉ 29 လိူၼ်ထူၼ်ႈ 6 သေၼေႃႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ မၢတ်ႇၸဵပ်းလူႉတၢႆလႄႈ လႆႈပၢႆႈၽေးပၢင်တိုၵ်း ယူႇသွၼ်ႈသဝ်းဝႆႉတီႈလွတ်ႈၽေးၼၼ်ႉ ဝႃႈၼႆ။ ယူႇတီႈၸုမ်းၼမ်ႉၶူင်းၶႅၵ်ႇလီပၢင်ၸႃႉ ဝဵင်းၵျွၵ်ႉမႄးၵေႃႈ လႆႈဢဝ်ငိုၼ်း 20 သႅၼ်ပျႃး ဢၼ်မုၵ်ႉၸုမ်းၸၢဝ်းၶိူဝ်းတႆး ဢိၵ်ႇတင်းပီႈၼွင်ႉႁႅင်းၵၢၼ်ယၢၼ်မိူင်း ၸွႆႈထႅမ်မႃးၼၼ်ႉ ၶိုၼ်းသိုပ်ႇၸွႆႈထႅမ်ပၼ် ပေႃႈမႄႈၵူၼ်းမိူင်း ၸိူဝ်းလႆႈမၢတ်ႇၸဵပ်းလူႉတၢႆလႄႈ လႆႈထူပ်းၽေးပၢင်တိုၵ်း တီႈဝၢၼ်ႈဢႅင်းၵီး ဝၢၼ်ႈၼမ်ႉပႅၼ်ႈ ဢိူင်ႇပၢင်လေႃႉ ဢိၵ်ႇတင်း တီႈဢိူင်ႇၼွင်ပိင်လူင် ၼႂ်းၸႄႈဝဵင်းၵျွၵ်ႉမႄး။ ၽူႈလႆႈႁပ်ႉတၢင်းၸွႆႈထႅမ် လုင်းမွင်ႇၶႄႇ ဢၼ်လႆႈမၢတ်ႇၸဵပ်း ယွၼ်ႉထုၵ်ႇသိုၵ်းမၢၼ်ႈပေႃႉထုပ်ႉ ထိုင်တီႈပေႃးလိုမ်းတူဝ်ၼၼ်ႉၼႃႇ 1 လၢၼ်ႉပျႃးၼႆႉၼေႃႈ။ ပႃႈၼၢႆးသႂ် လႆႈထုၵ်ႇသိုၵ်းမၢၼ်ႈယိုဝ်း တီႈႁိူၼ်းမၼ်းၼၢင်းသေ မၢတ်ႇၸဵပ်းဝႆႉၼၼ်ႉၼႃႇ ၵေႃႈ 1 လၢၼ်ႉပျႃး။ ပႃႈသူၺ်ႇၵေႃႈ ပဵၼ်မေးၼၢင်း လုင်းသူႉ ဢၼ်လႆႈလူႉသဵင်ႈၵၢမ်ႇ ယွၼ်ႉထုၵ်ႇသိုၵ်းမၢၼ်ႈယိုဝ်းတၢႆၼၼ်ႉၼႃႇ ၵေႃႈလႆႈႁပ်ႉငိုၼ်းထႅင်ႈ 3 သႅၼ်ပျႃးၼႆႉၼေႃႈ၊ တေႃႇထိုင်ႁေႃႁိူၼ်း 265 လင်ၼႆႉၼေႃႈ၊ ဢၼ်ပဵၼ်ပေႃႈမႄႈၵူၼ်းမိူင်း ၸိူဝ်းလႆႈပၢႆႈၽေးပၢင်တိုၵ်းၼႆႉၼေႃႈ၊ ႁူမ်ႈငိုၼ်းတင်းသဵင်ႈတင်းမူတ်းၼႆႉၼေႃႈ ၵေႃႈမႅၼ်ႈယူႇ 1 လၢၼ်ႉ 5 သႅၼ်ပျႃး ဝႃႈၼႆယဝ်ႉ။ မိူဝ်ႈၽွင်းယၢမ်း ၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ 2019 တိတ်းၸပ်းၽႄႈလၢမ်းႁၢဝ်ႈႁႅင်း တီႈၼႂ်းမိူင်းၸိုင်ႈထႆးၼၼ်ႉၵေႃႈ ယူႇတီႈမုၵ်ႉၸုမ်းၸၢဝ်းၶိူဝ်းတႆး လၢႆလၢႆပိုၼ်ႉတီႈ ဢၼ်မီးၼႂ်းၸိုင်ႈထႆး ဢဝ်ၶူဝ်းၶွင်ၵိၼ်ယႅမ်ႉတင်းၼမ် ၸွႆႈထႅမ်ပၼ် ပီႈၼွင်ႉႁႅင်းၵၢၼ်ယၢၼ်မိူင်း ၸိူဝ်းထူပ်းတၢင်းယၢပ်ႇၽိုတ်ႇမိူၼ်ၵၼ် ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆႉၼေႃႈ မုၵ်ႉၸုမ်းၸၢဝ်းၶိူဝ်းတႆး တီႈယူႇတီႈဝႆႉၼႂ်းမိူင်းၸိုင်ႈထႆးၼႆႉၼေႃႈ ၵေႃႈၸွႆႈထႅမ်ငိုၼ်းတွင်းမိူဝ်း တႃႇ 20 သႅၼ်ပျႃးၼႆႉၼေႃႈ တီႈၸႄႈဝဵင်းၵျွၵ်ႉမႄးၼႆႉၼေႃႈ တီႈဢၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႆႈပၢႆႈၽေးပၢင်တိုၵ်းၼႃႇ တီႈသိုၵ်းမၢၼ်ႈပူၼ်ႉပႅၼ်ၶဝ်ႈမိူဝ်းၼႂ်းၼႃႈတီႈတပ်ႉသိုၵ်းၸိုင်ႈတႆး RCSS သေလႄႈ လႆႈပဵၼ်ပၢင်တိုၵ်းၵၼ် ၶၢဝ်းတၢင်း 4 ဝၼ်းထပ်းၵၼ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႅၼ်ႈယူႇသၢင်ႈငိုၼ်းမၢၼ်ႈ 20 သႅၼ်ပျႃးၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ လိၼ်ၵူၼ်ႇ တီႈၶုတ်းသႅင်ဝဵင်းၽႃၵၢၼ်ႉၼႆႉၼေႃႈ လႄႈ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈဝႃႈ မီးၵူၼ်းတၢႆ ၸွမ်းဢမ်ႇယွမ်းပၢၵ်ႇပၢႆ ဝႃႈၼႆ။ ယွၼ်ႉၾူၼ်တူၵ်းလႄႈ ပဵၼ်ၶၢဝ်းႁိုဝ်ထႅင်ႈသေ လိၼ်ၵူၼ်ႇပင်းဢွင်ႈတီႈၶုတ်းသႅင် ဢၼ်မီးတီႈ ဝၢၼ်ႈဝေႇၶႃႇ ၼႂ်းဢိူင်ႇသိၵ်ႉမူးၼေႃႈ ၸႄႈဝဵင်းၽႃၵၢၼ်ႉ မိူင်းၶၢင်လႄႈ မီးၵူၼ်းမိူင်းလႆႈတၢႆ ဢမ်ႇယွမ်း 100 ၵေႃႉၼႆယဝ်ႉ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 7 2020 ၶႃႈ လိူၼ် 8 မႂ်ႇ 13 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းၵၢင်ၼႂ် 8 မူင်း ၶီႈလိၼ်ၵူၼ်ႇပင်းလူင်းၼၼ်ႉ ပဵၼ်ဢွင်ႈတီႈဢၼ် ၶွမ်ႇပတီႇလၢႆလၢႆဢၼ် ယၢမ်ႈလူင်း တိုၼ်းလၢင်းသေ ၶုတ်းသႅင်ယဝ်ႉၼိုင်ႈပွၵ်ႈ ဢမ်ႇၼၼ် ၶုတ်းလၢႆလၢႆပွၵ်ႈယူႇလႄႈ ၵူၼ်းမိူင်း ၼႂ်းပိုၼ်ႉတီႈသမ်ႉ ၵႂႃႇႁႃၶုတ်းသႅင် ၸွမ်းၸိူဝ်းၼၼ်ႉသေ လိၼ်ၵူၼ်ႇ လိၼ် ၵိုင်ႉၵၢင်ႉၵူၼ်ႇ တဵင်ႈၺႃး ထူမ်ၺႃး မၢင်ၵေႃႉသမ်ႉ ၸူမ်ၼမ်ႉၵူမ်ႇ ယွၼ်ႉၶီႈလိၼ် လႆလူင်းၸွမ်းၼမ်သေ ႁဵတ်းႁႂ်ႈ ၼမ်ႉလူၵ်ႈပႃးၵူၼ်းမိူင်းၵမ်ႈၽွင်ႈ ဝႃႈၼႆ။ ၽူႈမီးပုၼ်ႈၽွၼ်း ၽၢႆႇၵႄႈၽႆးမၢၼ်ႈ လႄႈ ၵူၼ်းမိူင်းၼႂ်းပိုၼ်ႉတီႈၵေႃႈ လႆႈႁူမ်ႈၵၼ် ႁႃၶၢပ်ႈတူဝ်ၵူၼ်းမိူင်း ၸိူဝ်းၺႃးလိၼ်ၵူၼ်ႇသႂ်ႇ ၼမ်ႉၵူမ်ႇလူၵ်ႈသႂ်ႇ ၸိူဝ်းၼၼ်ႉသေယူႇ ဝႃႈၼႆ။ ထိုင်မႃးၶၢဝ်းယၢမ်း ၵၢင်ၼႂ် မွၵ်ႈ 10 မူင်း ၽူႈမီးပုၼ်ႈၽွၼ်းၶဝ် လႆႈထူပ်းႁၼ်ၶၢပ်ႈတူဝ်တၢႆ တႃႇ 50 ၵေႃႉလႄႈ မိူဝ်ႈလဵဝ်ၵေႃႈ တိုၵ်ႉသိုပ်ႇသွၵ်ႈႁႃၶၢပ်ႈတူဝ် ဢၼ်ၵိုတ်းဝႆႉထႅင်ႈ ၸိူဝ်းၼၼ်ႉယူႇ ၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈ လၢမ်းၶၢတ်ႈဝႃႈ လိၼ်ၵူၼ်ႇ မိူဝ်ႈလိူၼ်ထူၼ်ႈ 7 ၼႆႉၼေႃႈ 2019 ၼၼ်ႉၼႃႇ ဢွင်ႈတီႈၶုတ်းသႅင် ဝဵင်းၽႃၵၢၼ်ႉၼႆႉၵူၺ်း မီးၵူၼ်းမိူင်း လႆႈတၢႆ 115 ၵေႃႉ ႁၢႆပႅတ်ႇၵေႃႉ မၢတ်ႇၸဵပ်းၵဝ်ႈၵေႃႉ ယွၼ်ႉၵွင်ၶီႈလိၼ်ၵူၼ်ႇ ၼွင်ၵုမ်ႇ ၼႆႉၼေႃႈ ၽင်ႇႁိုၵ်းၵိူၼ်ႇ ၸိူဝ်းၼႆႉၼႆ လႆႈႁူႉၸွမ်းၶၢဝ်ႇ မီးၸိူင်ႉၼင်ႇၼႆၼႆႉၼေႃႈၶႃႈ။ ဢၼ်ၼႆႉၵေႃႈ ဢိင်မႃးတီႈၶၢဝ်ႇၶွင်ဝႅပ်ႉသၢႆႉ တႆးတွတ်ႉလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ လိၼ်ၵိူၼ်ႇၼႆႉၼေႃႈ လိၼ်ၵိူၼ်ႇ ႁိုဝ်ဝႃႈ လိၼ်ၵူၼ်ႇၼႆႉၼေႃႈ တီႈ ပေႃႇသႅင်ၼႆႉၼေႃႈ ဝဵင်းၽႃၵၢၼ်ႉ ၸႄႈဝဵင်းမိူင်းၶၢင်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၵူၼ်းၶုတ်းသႅင်ၼႆႉၼေႃႈ ၵႂႃႇၶုတ်းသႅင်လႄႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ဝႆႉၶၢဝ်းႁိုဝ်ၶၢဝ်းၾူၼ်ၼႆႉၼေႃႈ ႁဵတ်းႁႂ်ႈ လိၼ်လႆႈၵူၼ်ႇပင်းလူင်းမႃးၼႆႉၼေႃႈ မႃးထူမ်သႂ်ႇၵူၼ်းၶုတ်းသႅင် လႆႈလူႉလႆႈတၢႆၵႂႃႇ ဢမ်ႇယွမ်း 100 ၵေႃႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝႆႉသတိၵၼ်ၼႆႉၼေႃႈ ထိုင်မႃးၶၢဝ်းႁိုဝ် ယဝ်ႉၵေႃႈ ၶၢဝ်းၾူၼ်ယဝ်ႉၼႆႉၼေႃႈ သင်ႁဝ်းၶႃႈ မႃးထတ်းသၢင်တူၺ်းၼႆႉၼေႃႈ ၵၢၼ်ၶုတ်းသႅင် ၶုတ်းသႅင်ၵေႃႈလီ ၸႃႉၵႂႃႇၸိူဝ်းၼႆႉ ၼႃႈတေပဵၼ် ၶၢဝ်းလိူၼ် 4 လိူၼ် 5 ႁိုဝ်ဝႃႈ ၶၢဝ်းမႆႈၼႆႉၼေႃႈ တေ ၶၢဝ်းမႆႈၵေႃႈလီ ၶၢဝ်းၵတ်းၵေႃႈလီၼႆႉၼေႃႈ ၵွပ်ႈဝႃႈ ဢမ်ႇမီးၾူၼ်တူၵ်း လိၼ်ၼႆႉၵေႃႈ တေ ဢမ်ႇၵူၼ်ႇပင်းလူင်းမႃးငၢႆႈၼႆႉၼေႃႈ။ မိူၼ်ၼင်ႇ ၶၢဝ်းႁိုဝ်ၶၢဝ်းၾူၼ်ၼႆႉ လိၼ်ၵေႃႈ ၸၢင်ႈၵူၼ်ႇပင်းလူင်းမႃးငၢႆႈတႄႉတႄႉ။ ဢၼ်ၼႆႉၵေႃႈ ဝႆႉသတိ ႁင်းၽႂ်ႁင်းမၼ်းၼႆႉၼေႃႈ လွင်ႈၶုတ်းသႅင် ၸိူဝ်းၼႆႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶၢဝ်ႇထီႉသၢမ်ၵၼ်ၶႃႈ။ ပၢင်လိူၵ်ႈတင်ႈ တေၸတ်းႁဵတ်းၼႂ်းလိူၼ်ထူၼ်ႈ 8 ၼႂ်းဝၼ်းထီႉ 8 ၼႆႉၼေႃႈ လိူၼ်ထူၼ်ႈ 11 ၶႃႈ။ ၶွမ်ႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ် ပိုၼ်ၽၢဝ်ႇဝႃႈ ပၢင်လိူၵ်ႈတင်ႈ ၼႂ်းပီ 2020 ၼႆႉ တေၸတ်းႁဵတ်းၼႂ်းဝၼ်းထီႉ 8 လိူၼ်ထူၼ်ႈ 11 2020 ပီတႆး 2114 ၼီႈ ဝႃႈၼႆ။ မိူဝ်ႈဝႃး ဝၼ်းထီႉ 1 လိူၼ်ထူၼ်ႈ 7 2020 လိူၼ် 8 မႂ်ႇ 12 ၶမ်ႈ ပီတႆး 2114 ၼီႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ် ပိုၼ်ၽၢဝ်ႇဝႃႈ ၸွမ်းၼင်ႇမၢႆမီႈ ငဝ်ႈပိုင်းမိူင်း 2008 မၢတ်ႈတႃ 399 ၵႃႉ လႄႈ ၸွမ်းၼင်ႇမၢတ်ႈတႃ 10 ဢၼ် ၶွမ်ႇမသျိၼ်ႇပၢင်လိူၵ်ႈတင်ႈ မီးသုၼ်ႇႁဵတ်းသၢင်ႈၼၼ်ႉသေ လႆႈတႅပ်းတတ်းဝႃႈ ပၢင်လိူၵ်ႈတင်ႈ ၼႂ်းပီ 2020 ဢၼ်မီးပႃႇတီႇၵၢၼ်မိူင်းတင်းၼမ် ၶဝ်ႈႁူမ်ႈလိူၵ်ႈတင်ႈ တႃႇပဵၼ်ၽူႈတႅၼ်းၽွင်း ၼႂ်းသၽႃးၼၼ်ႉ တေၸတ်းႁဵတ်းၼႂ်းဝၼ်းထီႉ 8 လိူၼ်ထူၼ်ႈ 11 ပီတႆး 2114 ၼႆႉ ဝၼ်းဢႃးတိတ်ႉၼႆယဝ်ႉ။ ယွၼ်ႉၼၼ်လႄႈ ယူႇတီႈပႃႇတီႇ ဢၼ်တေသူင်ႇၽူႈတႅၼ်းၽွင်း လူင်းလိူၵ်ႈတင်ႈလႄႈသင် ၽူႈတႅၼ်းၽွင်း ပုၵ်ႉၵူဝ်ႇသုၼ်ႇတူဝ် ၸိူဝ်းဢမ်ႇၶဝ်ႈပႃႇတီႇလႄႈသင် တေၶဝ်ႈလိူၵ်ႈတင်ႈ ပဵၼ်ၽူႈတႅၼ်းၽွင်းၸိူဝ်းၼၼ်ႉလႄႈသင် တေလႆႈတၢင်ႇသၢႆမၢႆၽူႈတႅၼ်းၽွင်း တီႈၶွမ်ႇမသျိၼ်ႇပၢင်လိူၵ်ႈတင်ႈ တႄႇဢဝ် ၼႂ်းဝၼ်းထီႉ 20 လိူၼ်ထူၼ်ႈ 7 လိူၼ် 8 မႂ်ႇ 1 ၶမ်ႈ ပီတႆး 2114 ၼႆႉလႄႈ ယႃႇႁႂ်ႈတူၵ်းလိုၼ်း ၼႂ်းဝၼ်းထီႉ 7 ၼႆႉၼေႃႈ လိူၼ်ထူၼ်ႈ 8 2020 ၼႆႉ ဝႃႈၼႆ။ မိူဝ်ႈပူၼ်ႉမႃး ဝၼ်းထီႉ 29 လိူၼ်ထူၼ်ႈ 6 2020 လိူၼ် 8 မႂ်ႇ 10 ၶမ်ႈ ပီတႆး 2114 ၼႆႉၼၼ်ႉၵေႃႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ် လႆႈပိုၼ်ၽၢဝ်ႇဝႆႉဝႃႈ ပၢင်လိူၵ်ႈတင်ႈ ၼႂ်းပီ 2020 ၼႆႉ တေၸတ်းႁဵတ်းပၢင်လိူၵ်ႈတင်ႈ ၸႄႈဝဵင်း 330 ၸႄႈဝဵင်း ၶဵတ်ႇလိူၵ်ႈတင်ႈ 330 တီႈ တူဝ်ႈတင်းမိူင်းႁူမ်ႈတုမ် ပႃးတင်းမိူင်းရၶႅင်ႇ လႄႈ မိူင်းၶျၢင်း ဢွင်ႈတီႈဢၼ်တပ်ႉသိုၵ်းမၢၼ်ႈ တင်းတပ်ႉၸုမ်းသိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ်ၼၼ်ႉယူႇၼႆယဝ်ႉ။ ၸွမ်းၼင်ႇ ၶွမ်ႇမသျိၼ်ႇပၢင်လိူၵ်ႈတင်ႈ ပိုၼ်ၽၢဝ်ႇဝႆႉၼၼ်ႉ တီႈၼႂ်းမိူင်းတႆး ၶဵတ်ႇလိူၵ်ႈတင်ႈ တႅၼ်းၽွင်းၸၼ်ႉၸိူဝ်ႉၸၢတ်ႈ မီးယူႇ 12 ဢွင်ႈတီႈလႄႈ ၶဵတ်ႇလိူၵ်ႈတင်ႈတႅၼ်းၽွင်း ၵူၼ်းမိူင်း မီးယူႇ 54 ၸႄႈဝဵင်းၼႆယဝ်ႉ။ ပႃႇတီႇဢဝ်ၶေႉၶဵင်ႇ ၼႂ်းမိူင်းတႆးၼၼ်ႉ မီးယူႇ 32 ပႃႇတီႇ ႁူမ်ႈပႃးတင်းပႃႇတီႇတႆးသွင်ပႃႇတီႇ ဢၼ်ပဵၼ်ပႃႇတီႇတီႇမူဝ်ႇၶရေႇတိၵ်ႉ ၸိူဝ်ႉၶိူဝ်းတႆးၼႃႇ SNLD ပႃႇတီႇႁူဝ်သိူဝ်လႄႈ တီႇမူဝ်ႇၶရေႇတိၵ်ႉပႃႇတီႇ ၸၢဝ်းၶိူဝ်းတႆးၼႆႉၼေႃႈ ပႃႇတီႇသိူဝ်ၽိူၵ်ႇၼႆယဝ်ႉ။ တူဝ်ႈတင်းမိူင်းႁူမ်ႈတုမ်ၼၼ်ႉၼႃႇ ၶဵတ်ႇလိူၵ်ႈတင်ႈတႅၼ်းၽွင်း သၽႃးၸိူဝ်ႉၸၢတ်ႈ မီးယူႇ 168 ဢွင်ႈတီႈလႄႈ တႅၼ်းၽွင်းသၽႃးၵူၼ်းမိူင်း တိူင်းလႄႈ ၸႄႈမိူင်း မီးယူႇ 644 ဢွင်ႈတီႈၼႆယဝ်ႉ။ ၼႂ်းပၢင်လိူၵ်ႈတင်ႈပီ 2020 ၼႆႉ ၽူႈဢၼ်မီးသုၼ်ႇလႆႈပၼ်ၶႅပ်းၵၢင်ၸႂ်ၼၼ်ႉ မီးယူႇမွၵ်ႈ 37 လၢၼ်ႉၵေႃႉ ဝႃႈၼႆ။ ဢေႃႈၶႃႈ ပေႃးၶႃႈလႆႈမႃးထတ်းသၢင်တူၺ်းၼႆႉၼေႃႈ ပၢင်လိူၵ်ႈတင်ႈပီ 2020 တေၸတ်းႁဵတ်းၶိုၼ်ႈ ၼႂ်းဝၼ်းထီႉ 8 လိူၼ်ထူၼ်ႈ 11 ၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ လူဝ်ႇဢွၼ်ၵၼ်ႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၶႃႈ။ ပၢင်လိူၵ်ႈတင်ႈပီ 2020 ၼႆႉၵေႃႈ ပဵၼ်လွင်ႈယႂ်ႇထႅင်ႈလွင်ႈၼိုင်ႈမိူၼ်ၵၼ် တီႈႁဝ်းၶႃႈတေလိူၵ်ႈၽူႈတႅၼ်းၽွင်းၼႆႉၼေႃႈ တီႈဢၼ်တေမႃးႁဵတ်းၽွၼ်းလီပၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇဝၼ်းတၢင်းမိူဝ်းၼႃႈၼႆႉၼေႃႈ။ ႁဝ်းၶႃႈလႆႈတႅၼ်းၽွင်းလီၼႆႉ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ တေဢမ်ႇလႆႈၶီမႆႈလႆႈမႆႈၼႆႉၼေႃႈ တေလႆႈမီးတၢင်းသိူဝ်းၸႂ်ၼႆႉၼေႃႈ။ သင်ႁဝ်းၶႃႈလိူၵ်ႈတႅၼ်းၽွင်း တီႈဢမ်ႇလီၼႆႉ ႁဝ်းၶႃႈၼႆႉၵေႃႈ တေဢမ်ႇလႆႈၼမ်ႉတွၼ်းၽွၼ်းလီသင်ၼႆႉၼေႃႈ။ ဢၼ်ၼႆႉၵေႃႈ ၼႂ်းၶၢဝ်းတၢင်း 5 ပီ ပူၼ်ႉမႃးၼႆႉၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၵေႃႈ တေလႆႈႁူႉလႆႈႁၼ်ယဝ်ႉၼႆႉၼေႃႈဝႃႈ တႅၼ်းၽွင်းတီႈဢၼ်ႁဝ်းၶႃႈလိူၵ်ႈမႃး ၼႂ်းၶၢဝ်းတၢင်း 5 ပီၼၼ်ႉ မႃးႁဵတ်းၽွၼ်းလီၽွၼ်းၸႃႉသင်ပၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၽွင်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေထိုင်မႃးထႅင်ႈယဝ်ႉၼႆႉၼေႃႈ ၼႂ်းပၢင်လိူၵ်ႈတင်ႈ ၼႂ်းပီ 2020 ၼႆႉၼႆႉၼေႃႈ။ ဢေႃႈၶႃႈ ပေႃးၶႃႈမႃးတူၺ်း ထတ်းသၢင်တူၺ်း ပီႈၼွင်ႉတႆးၶႃႈ တီႈမႃးယူႇၼႂ်းမိူင်းၸိုင်ႈထႆးၼႆႉၼေႃႈ ႁူမ်ႈပႃးၶႃႈၸၢႆးယွတ်ႈၼုမ်ႇၼႆႉၼေႃႈ ပွင်ႇဝႃႈ ၼႂ်းပီ 2020 ၼႆႉၼႆႉၼေႃႈ ၵေႃႈ တႃႇတေမိူဝ်းလိူၵ်ႈတင်ႈၼၼ်ႉ ပွင်ႇဝႃႈယၢပ်ႇဢႃႈ ပေႃးဝႃႈၽွင်းယၢမ်းမိူဝ်ႈလဵဝ် ၼႂ်းမိူင်းၸိုင်ႈထႆးၼႆႉၼေႃႈ ၵေႃႈ တိုၵ်ႉၸၵ်းၸႂ်ႉတိုဝ်းဝႆႉမၢႆမီႈၼႆႉၼေႃႈ ၵေႃႈ သင်ဝႃႈတေၶဝ်ႈမႃးၼႂ်းမိူင်းၸိုင်ႈထႆးလႆႈၼၼ်ႉၼႆႉၼေႃႈ တေလႆႈမီးငိုၼ်း 100,000 တေႃႇလႃႇ ပေႃးမႃးၼပ်ႉပဵၼ်ငိုၼ်းထႆးၼႆႉၵေႃႈ 3 လၢၼ်ႉပၢႆၼႆႉၼေႃႈ။ ၵူၺ်း ပေႃးတေမႃးၼပ်ႉသွၼ်ႇတူၺ်းပဵၼ်ငိုၼ်းမၢၼ်ႈတႄႉၵေႃႈ တေၼမ်တႄႉတႄႉၶႃႈ ဢမ်ႇႁူႉဝႃႈတေမႅၼ်ႈၵႂႃႇၵႃႈႁိုဝ်ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈပဵၼ်လွင်ႈယၢပ်ႇၼႆႉၼေႃႈ။ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈမႃးယူႇၼႂ်းမိူင်းၸိုင်ႈထႆးၼႆႉၼေႃႈ ဝႃႈတေပဵၼ်ပီႈၼွင်ႉတႆးၵေႃႈလီ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ တႃႇတေပွၵ်ႈမိူဝ်းလိူၵ်ႈတင်ႈ တီႈမိူင်းႁူမ်ႈတုမ်မိူင်းမၢၼ်ႈလႄႈ မိူင်းသၼ်လွႆၸိုင်ႈတႆး ၼႂ်းပီ 2020 ၼႆႉ ပွင်ႇဝႃႈမီးလွင်ႈယၢပ်ႇၽိုတ်ႇဝႆႉမိူၼ်ၵၼ်ၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈႁူဝ်ၶေႃႈၶၢဝ်ႇထီႉသီႇၵၼ်ၶႃႈ။ သိုၵ်းမၢၼ်ႈၵၢဝ်ႇၼႄဝႃႈ တပ်ႉသိုၵ်းၸိုင်ႈတႆး RCSS ပူၼ်ႉပႅၼ်ၼႃႈတီႈ လႄႈ ၸင်ႇလႆႈပဵၼ်ပၢင်တိုၵ်းၵၼ် ဝႃႈၼႆ။ ဝၢႆးသေသိုၵ်းမၢၼ်ႈ ပေႃႉထုပ်ႉၵူၼ်းမိူင်း လႄႈ ယိုဝ်းၵူၼ်းမိူင်းတၢႆ ၼႂ်းဝၢၼ်ႈပၢင်ၵႅၼ် ဢိူင်ႇႁၢႆးၵုၺ် ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇယဝ်ႉၼၼ်ႉ သိုၵ်းမၢၼ်ႈတွပ်ႇလၢတ်ႈတီႈ သိုဝ်ႇၶၢဝ်ႇဝႃႈ လွင်ႈၵူၼ်းမိူင်းလႆႈလူႉတၢႆၵျွၵ်ႉမႄးၼၼ်ႉ ဢမ်ႇလႆႈႁူႉၸွမ်းသင်လႄႈ RCSS မီးလွင်ႈပူၼ်ႉပႅၼ်ၼႃႈတီႈ ဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 6 2020 လိူၼ် 8 မႂ်ႇ 11 ၶမ်ႈ ပီတႆး 2114 ၼီႈ ၸွမ်မိၼ်းထုၼ်း ၽၢႆႇပိုၼ်ၽၢဝ်ႇ တပ်ႉသိုၵ်းမၢၼ်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ လွင်ႈၵူၼ်းမိူင်းၼႂ်းၸႄႈဝဵင်းၵျွၵ်ႉမႄး လႆႈတၢႆၵေႃႉၼိုင်ႈၼၼ်ႉ ဢမ်ႇလႆႈႁူႉၸွမ်း။ လွင်ႈၵူၼ်းမိူင်းထုၵ်ႇတဵၵ်းတဵင် ႁႂ်ႈၸီႉၼႄသဵၼ်ႈတၢင်းလႄႈ ထုၵ်ႇပေႃႉထုပ်ႉၼၼ်ႉၵေႃႈ ယွၼ်ႉၵူၼ်းသိုၵ်းၸၼ်ႉၽၢႆႇတႂ်ႈ ဢမ်ႇတၢင်ႇၶိုၼ်ႈမႃးသေ ဢမ်ႇလႆႈႁူႉၸွမ်းမိူၼ်ၵၼ်ၼႃႇ။ ၼႂ်းဝၼ်းထီႉ 29 လိူၼ်ထူၼ်ႈ 6 2020 ယၢမ်းဝၢႆးဝၼ်း 1 မူင်းပၢႆၼၼ်ႉၼႃႇ လႆႈပဵၼ်ပၢင်တိုၵ်းၵၼ် တင်းတပ်ႉသိုၵ်းၸိုင်ႈတႆး RCSS မီးႁႅင်းၵူၼ်း 25 ၵေႃႉ ၶၢဝ်းတၢင်းႁိုင် မွၵ်ႈ 15 မိၼိတ်ႉ လိူဝ်ၼၼ်ႉ ၽၢႆႇႁဝ်းသိမ်းလႆႈ ပႃးမၢၵ်ႇမိုဝ်းၸိုၼ်းယၢမ်း တီႈၸုမ်း RCSS ၽွင်းယူႇ တပ်ႉသိုၵ်းၸိုင်ႈတႆး RCSS ၼႆႉ ငဝ်ႈတပ်ႉပၵ်းဝႆႉတီႈမိူင်းတႆးပွတ်းၸၢၼ်းသေ ပူၼ်ႉပႅၼ်ၼႃႈလိၼ် ၵႂႃႇယူႇတီႈမိူင်းတႆးပွတ်းႁွင်ႇ ဝႃႈၼႆ။ ၵူၼ်းၼုမ်ႇဢၼ်လဵပ်ႈႁဵၼ်းၵၢၼ်မိူင်း ၵၢၼ်သိုၵ်းၵေႃႉၼိုင်ႈ လၢတ်ႈၼႄဝႃႈ ၼႂ်းမိူင်းတႆးပွတ်းႁွင်ႇၼၼ်ႉ RCSS/SSA ယူႇဝႆႉၸဵမ်မိူဝ်ႈပႆႇလူင်းလၢႆးမိုဝ်းလိၵ်ႈႁူမ်ႈမၢႆ NCA ၼၼ်ႉယဝ်ႉ။ ဝၢႆးလူင်းလၢႆးမိုဝ်းၵိုတ်းတိုၵ်းယဝ်ႉၵေႃႈ တပ်ႉသိုၵ်းၸိုင်ႈတႆး RCSS ယွၼ်းပၵ်းလုမ်းၵပ်းသၢၼ် တီႈဝဵင်းၵျွၵ်ႉမႄး ယွၼ်ႉဝႃႈ သိုၵ်း RCSS တူင်ႉၼိုင်ပွတ်းၼၼ်ႉတင်းၼမ်။ လွင်ႈၼႆႉ ၽၢႆႇသိုၵ်းမၢၼ်ႈၵေႃႈ ႁူႉၸွမ်းသေ ပၼ်ပၵ်းလုမ်းၵပ်းသၢၼ် ၼႂ်းၸႄႈဝဵင်းၵျွၵ်ႉမႄးယူႇ။ သိုၵ်းမၢၼ်ႈဝႃႈ RCSS ပူၼ်ႉပႅၼ်ၼႃႈတီႈ ယူႇပွတ်းႁွင်ႇၼႆၼၼ်ႉ ပဵၼ်ၶေႃႈဢၢင်ႈသိုၵ်းမၢၼ်ႈၵူၺ်း ဝႃႈၼႆ။ ၵူၼ်းမိူင်းဢၼ်ထုၵ်ႇသိုၵ်းမၢၼ်ႈယိုဝ်းတၢႆ ၼႂ်းဝၼ်းထီႉ 28 လိူၼ်ထူၼ်ႈ 6 2020 ၼၼ်ႉၼႃႇ ၸိုဝ်ႈလုင်းသူႉ ဢႃႇယု 60 ပီ ယူႇဝၢၼ်ႈပၢင်ၵႅၼ် ဢိူင်ႇႁၢႆးၵုၺ် ၸႄႈဝဵင်းၵျွၵ်ႉမႄး။ လုင်းမွင်ႇၶႄႇ ဢႃႇယု 56 ပီ ယူႇဝၢၼ်ႈဢႅင်းၵီး ထုၵ်ႇသိုၵ်းမၢၼ်ႈပေႃႉထုပ်ႉႁၢဝ်ႈႁႅင်း ထိုင်တီႈလိုမ်းတူဝ်။ ပႃႈၼၢႆးသႂ် ဢႃႇယု 55 ပီ သမ်ႉထုၵ်ႇသိုၵ်းမၢၼ်ႈ ဢဝ်ၵွင်ႈယိုဝ်းတိူဝ်ႉၸပ်းတီႈဢႅင်ႈ ၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈ လႆႈဢဝ်တူဝ်သွင်ၵေႃႉ သူင်ႇယူတ်းယႃ တီႈႁူင်းယႃလူင်ပွင်ၸိုင်ႈ တီႈဝဵင်းၵျွၵ်ႉမႄး ဝႃႈၼႆ။ သိုၵ်းမၢၼ်ႈပေႃႉထုပ်ႉယိုဝ်းၵူၼ်းမိူင်းတၢႆ ယႃႉႁိူၼ်း ဢဝ်ၵိၼ်လၢႆၶူဝ်းၶွင်ၵူၼ်းမိူင်းၸိူဝ်းၼႆႉ ၽၢႆႇသိုၵ်းမၢၼ်ႈ ဢမ်ႇတွၼ်ႉယွမ်းႁပ်ႉဝႃႈ လႆႈႁဵတ်းတႄႉလႄႈ ဢမ်ႇတွၼ်ႉဢဝ်ပုၼ်ႈၽွၼ်း သၢႆႈတႅၼ်း ၵႃႈလူႉသုမ်း တီႈၵူၼ်းမိူင်းသင်။ ပၢင်တိုၵ်း ၼႂ်းဝၼ်းထီႉ 25 ထိုင်ဝၼ်းထီႉ 29 2020 ၼၼ်ႉၼႃႇ ၽၢႆႇၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS ပဵၼ်ဢၼ်လွတ်ႈၽေးလီၵူႈၵေႃႉလႄႈ ဢမ်ႇလႆႈလူႉသုမ်း ၶိူင်ႈယိပ်းၵွင်ႈၵၢင်ႇသေလွင်ႈ။ ၽၢႆႇသိုၵ်းမၢၼ်ႈ လႆႈတၢႆသၢမ်ၵေႃႉ မၢတ်ႇၸဵပ်းႁၢဝ်ႈႁႅင်း 20 ပၢႆ။ ပၢင်တိုၵ်းပွၵ်ႈၵမ်းၼႆႉ လႆႈပဵၼ်ယွၼ်ႉသိုၵ်းမၢၼ်ႈ တင်ႈၸႂ်ထူဝ်းသိုၵ်းၶဝ်ႈယႃႉၵဝ်း ဢၼ်တပ်ႉသိုၵ်းၸိုင်ႈတႆး RCSS ၸတ်းႁဵတ်းပၢင်ၸုတ်ႇၽဝ်ယႃႈမဝ်းၵမ် ၼႂ်းဝၼ်းထီႉ 26 ပဵၼ်ဝၼ်းသၢၼ်ၶတ်းယႃႈမဝ်းၵမ်လူၵ်ႈလႄႈ ၵႃႉၶၢႆၼွၵ်ႈမၢႆမီႈၵူႈမိူင်းမိူင်း ၸတ်းႁဵတ်းတီႈၼႂ်းဢိူင်ႇႁၢႆးၵုၺ် ၸႄႈဝဵင်းၵျွၵ်ႉမႄးၼၼ်ႉယူႇယဝ်ႉ။ တင်ႈတႄႇဝၼ်းထီႉ 10 လိူၼ်ထူၼ်ႈ 5 2020 တေႃႇထိုင် ဝၼ်းထီႉ 11 လိူၼ်ထူၼ်ႈ 7 2020 ၼႆႉ သိုၵ်းမၢၼ်ႈပုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ် တီႈၼႂ်းမိူင်းႁူမ်ႈတုမ်ဝႆႉသေတႃႉ သိုၵ်းမၢၼ်ႈတိုၵ်ႉမီးလွင်ႈပိုတ်းယိုဝ်း ပိုတ်ႇၼႃႈသိုၵ်း ပိုတ်းယိုဝ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းပိုၼ်ႉတီႈၽႂ်မၼ်းယူႇ ၶိူဝ်းၶိူဝ်းယႂ်ႇယႂ်ႇလႄႈ တေလႆႈႁၼ်ဝႃႈ လိၵ်ႈပိုၼ်ၽၢဝ်ႇၶွင်သိုၵ်းမၢၼ်ႈၼၼ်ႉ ဢမ်ႇမီးၵႃႈၶၼ်သင်။ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်းမၢၼ်ႈၼႆႉ ဝႆႉၸႂ်ဢမ်ႇလႆႈၼႆၼေႃႈ ၵေႃႈယုမ်ႇၸႂ်ဢမ်ႇလႆႈပႃး ဢမ်ႇဝႃႈတေပဵၼ် လွင်ႈလူင်းလၢႆးမိုဝ်း NCA တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢၼ်ပႃး တပ်ႉသိုၵ်းၸိုင်ႈတႆး RCSS ၵေႃႈပႃးၼႆၼေႃႈ လႄႈၵေႃႈ ပီႈၼွင်ႉၵူႈၸၢဝ်းၶိူဝ်းၼႆၼေႃႈ ယဝ်ႉၵေႃႈ ဢမ်ႇဝႃႈတေပဵၼ်သိုၵ်းမၢၼ်ႈ ဢွၵ်ႇၶေႃႈပိုၼ်ၽၢဝ်ႇဝႃႈ တေၵိုတ်းပၢင်တိုၵ်းၽၢႆႇလဵဝ် ဢၼ်ၼႆႉၵေႃႈ ဢမ်ႇပဵၼ်ၸွမ်းၼင်ႇတီႈၶဝ်လၢတ်ႈၼၼ်ႉၼႆၼေႃႈ။ ဢၼ်ၼႆႉၶႃႈ ပီႈၼွင်ႉတႆးၶႃႈ တေယုမ်ႇၸႂ်လႆႈယူႇႁႃႉၼႆၼေႃႈ။ သိုၵ်းမၢၼ်ႈ လၢတ်ႈတၢင်းတူၵ်းၵႂႃႇတၢင်းဢွၵ်ႇ လၢတ်ႈတၢင်းတႂ်ႈၵႂႃႇတၢင်းၼိူဝ်ၼႆၼေႃႈ။ ယုမ်ႇၸႂ်လႄႈ ဝႆႉၸႂ်ဢမ်ႇလႆႈၼႆၼေႃႈ။ ဢၼ်ၼႆႉၵေႃႈ ၶႂ်ႈပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးၶႃႈ ပွင်ႇၸႂ်ၵၼ်သေၵမ်းၼႆၼေႃႈ။ ဝႃႈပီႈၼွင်ႉတႆးၶႃႈ ယူႇဝႆႉဝၢၼ်ႈလႂ်မိူင်းလႂ်ၼႆၼေႃႈ ၵေႃႈ တူၺ်းလၢႆးႁဵတ်းလၢႆးသၢင်ႈ သိုၵ်းမၢၼ်ႈၼႆႉလီလီၼႆၼေႃႈ။ မိူဝ်ႈၵွၼ်ႇပူၼ်ႉမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တိုၵ်ႉပဵၼ်ဝႆႉၸိူင်ႉၼၼ်ယူႇၶႃႈ။ ဢေႃႈၶႃႈ တွၼ်ႈတႃႇၶႃႈၵူၼ်းၼႆႉၼႆႉ ၶႃႈၸၢႆးယိင်းၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈလၢႆးၵၢၼ်ဝႆႉၵွၼ်ႇၼႆၼေႃႈ။ ၸင်ႇၵွႆႈမႃးႁူပ်ႉမႃးထူပ်းမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ဢေႃႈၶႃႈ ၵေႃႈၵမ်းလိုၼ်းသုတ်းၼႆၼေႃႈ ၶေႃပီႈၼွင်ႉတႆးၶႃႈ ထုၵ်ႇၸႂ် ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ ၵေႃႈၵူတ်းတိတ်းတၢမ်းဝႆႉၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ပဵၼ်ဝႃႈပၼ်ႁႅင်း ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ယဝ်ႉတူဝ်ႈလီငၢမ်းၼႆႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။